ဝၼ်းမိူဝ်ႈၼႆႉ ယူႇတီႈဝႃႉ UWSA ၸုမ်းဝႃႉပွတ်းႁူၺ်ႈဢေႃႈ တပ်ႉၸုမ်း 701 တေမီးၵႂၢမ်းတၢင်ႇထိုင် ပီႈၼွင်ႉတႆး ၸိူဝ်းဢၼ်လဵၼ်ႈၽဵတ်ႉၶဝ် ၽိတ်းၵၼ်ၼႂ်းၽဵတ်ႉၼႂ်းလၢႆးၼၼ်ႉ လွင်ႈတၢင်းမၼ်း မီးၸိူင်ႉၼင်ႇႁိုဝ်ၼၼ်ႉၼၼ်ႉ ၶႂ်ႈႁူႉၸွမ်းႁၼ်ၸွမ်းသေယဝ်ႉ တေမႃးယွၼ်းလၢတ်ႈၵေႃႉၼိုင်ႈၶႃႈ။ ႁဵတ်းသင် သူပလွင်သူတႆးၽိတ်းၵၼ်၊ ႁဵတ်းသင် သူပဵၼ်တႆးၼင်ႇၵၼ် သူၽိတ်းၵၼ်၊ ၶႂ်ႈႁႅမ်ၶႂ်ႈပေႃႉၵၼ်တၢႆ။ တွၼ်ႈတႃႇမိူင်းတႆးတေၶိုၼ်ႈယႂ်ႇၼႆႉ ပေႃႉၵၼ်ႁႅမ်ၵၼ်တၢႆၼႆႉ တေၶိုၼ်ႈယႂ်ႇလႆႈႁႃႉ။ ၶႂ်ႈထၢမ်တႄႉ လွင်ႈၼႆႉၵူၺ်း။ သူတႆးပေႃႉၵၼ်ႁႅမ်ၵၼ်တၢႆၼႆႉ တၢင်းၶိုၼ်ႈယႂ်ႇမၼ်းတေမီးတီႈလႂ်။ ၵေႃႉဢၼ်ၽိတ်းလႄႈ ၵေႃႉဢၼ်ပွႆႇဝၢင်းၶႂၢင်းပၼ်ၼၼ်ႉ လီမီးယူႇဢေႃႈ။ ၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈဢဝ်တၢင်းႁၢႆႉ ပိူၼ်ႈဢဝ်တၢင်းလီၵူၺ်း။ ၵႃႈမၼ်းၶႂ်ႈမေႃလၢႆး ၵႃႈၶႂ်ႈမေႃၵႂႃႇထၢႆႇယိုဝ်း ၶဝ်ႈၽၼ်း ၶဝ်ႈပိူၼ်ႈၵူဝ်မိူဝ်ႈလဵဝ်ၼႆႉ။ မေႃလၢႆး ဢမ်ႇလိူဝ်လႆႈမၢၵ်ႇၵွင်ႈ၊ မေႃၵႂႃႇထၢႆႇယိုဝ်း ၶဝ်ႈၽၼ်း ၶဝ်ႈဢမ်ႇလိူဝ်လႆႈမႆႉလႅမ်။ ပိူၼ်ႈဢဝ်မႆႉလႅမ်ပၵ်းႁူးၵူၼ်းၵေႃႈယဝ်ႉ။ မၼ်းလူဝ်ႇယူႇတီႈၵူၼ်းမီးမဵတ်ႉတႃႇလႄႈ ၸေႇတၼႃႇလႄႈ ၵူၼ်းႁူႉတြႃး ၸႂ်လီၸႂ်မျၢတ်ႈၵူၺ်း။ တေဝႃႈဢဝ်တၢင်းႁၢႆႉ ၶႄႉၶဵင်ႇၵၼ်၊ တေဝႃႈၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆ ၵဝ်မၢင်မဝ်း မဝ်းမၢင်ၵဝ် ဢမ်ႇၸႂ်ႈ။ ဝႃႈၵူၼ်းႁၢႆႉၵူၼ်းၵႅၵ်ႉ ၵူၼ်းမီးတၢင်းႁူႉတၢင်းႁၼ် ယိပ်းၵမ်ဝၢၼ်ႈမိူင်း ႁဵတ်းသိုၵ်းၸၢဝ်းၶိူဝ်း ယူႇၸွမ်းႁူၺ်ႈၸွမ်းလွႆ ထိင်းၵမ်ဝၢၼ်ႈမိူင်း ၵူၼ်းမိူင်းၵတ်းယဵၼ် ၸႂ်ပိုင်ႈၸႂ်ဢိင်ႁဝ်း ၼႆၵႃႈ ပိူၼ်ႈဝႃႈပဵၼ်ၵူၼ်းႁၢႆႉ ပိူၼ်ႈဝႃႈပဵၼ်ၵူၼ်းၵတ်ႉငၢၼ် ၵေႃႉၸၢႆး ၼႆႉယူႇၼႂ်းမိူင်းပိူၼ်ႈသေ တိုၵ်ႉပဵၼ်လုၵ်ႈဢွၼ်ႇ မိူဝ်ႈဝၼ်းသိုၼ်းႁႃၵိူတ်ႇၵူၺ်း မႃးၽိတ်းၵၼ် တင်းပလွင်တင်းတႆး ပလွင်လႄႈတင်းဝႃႉၼႆႉ တူဝ်တႄႉမၼ်း ဢၼ်ပဵၼ်တူဝ်ဝႃႉတူဝ်ပလွင်သေ ၵႂႃႇဝၢင်းသူၼႆႉ ပႆႇမီးၵွၼ်ႇ။ သူပဵၼ်တႆးၼင်ႇၵၼ် ၶိုၼ်းသေၵၼ်ၵူၺ်း။ သင်ၶႂ်ႈမႃးဝႃႈထိုင်ၶိူဝ်းပိူၼ်ႈ သင်ၶႂ်ႈမႃးလၢတ်ႈထိုင်ၶိူဝ်းပိူၼ်ႈ တၢင်းႁူႉသူတႆးၼႆႉ မွၵ်ႈၵႃႈၼႆႉၵူၺ်းယဝ်ႉႁႃႉ။ ၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈဢမ်ႇလူဝ်ႇယိုဝ်းလူဝ်ႇထၢၼ်ႈၵၼ်ယဝ်ႉ။ ပိူၼ်ႈဢဝ်တၢင်းလီၶႄႉၶဵင်ႇၵၼ်။ ၵႂၢမ်းဢၼ်လၢတ်ႈၵႂႃႇၼႆႉ ဢမ်ႇၸႂ်ႈဝႃႈၶႂ်ႈလၢတ်ႈၸႃႉတေႃႇပီႈၼွင်ႉတႆး၊ ဢမ်ႇၸႂ်ႈဝႃႈၶႂ်ႈႁၢႆႉတေႃႇပီႈၼွင်ႉတႆး။ လၢတ်ႈၸွမ်းတၢင်းလၢင်းၸွမ်းႁွင်ႈ သူလၢတ်ႈမႃး ႁဝ်းလၢတ်ႈၵႂႃႇၵူၺ်း။ လွင်ႈၽိတ်းၵၼ်ယဝ်ႉ ထုၵ်ႇလီပွႆႇဝၢင်းပၼ်ၵၼ်ၼႄႇ၊ မၼ်းၽိတ်းလိုၵ်ႉၽိတ်းလမ်ၼၼ်ႉၼႄႇ ၼႆၵေႃႈ ဢဝ်ၵႂႃႇသဝ်ထွၵ်ႈ သဝ်ၶွၵ်ႈ သဝ်ထွင်ႇသေ ပၼ်တၢမ်ႇမၼ်း လူင်းထူတ်ႈမၼ်း သင်ႇသွၼ်ပၼ်မၼ်း ဝႃႈမႂ်းၽိတ်းၸိူင်ႉၼင်ႇၼၼ်ၸိူင်ႉၼင်ႇၼႆဢေႃႈ၊ မႂ်းႁဵတ်းၸိူင်ႉၼၼ်ၸိူင်ႉၼႆဢေႃႈ။ ၵူၼ်းၵေႃႉဢၼ်ၽိတ်းၼၼ်ႉၵေႃႈ တေပွင်ႇၸႂ် တေႁူႉတူဝ်ဝႃႈ ဢိူဝ်ႈ ၵဝ်ၼႆႉၵေႃႈပဵၼ်ၵူၼ်းၶိူဝ်းၼၼ်ႉၶိူဝ်းၼႆႉ ၵဝ်မႃးသေၶိူဝ်းဢၼ်ၼႆႉဢၼ်ၼႆႉ ၵဝ်ၽိတ်းယဝ်ႉ မၼ်းတေပွင်ႇၸႂ်မႃးယူႇ။ ပေႃးဢမ်ႇပွင်ႇၸႂ် ပိူၼ်ႈဝႆႉပွၵ်ႈၼိုင်ႈ ပွၵ်ႈသွင် ပွၵ်ႈသၢမ် ပွၵ်ႈသီႇ ပေႃးထိုင် ပိူၼ်ႈဝႃႈသၢမ်ပွၵ်ႈလီ သီႇပွၵ်ႈၸႃႉ ပေႃးထိုင်သီႇပွၵ်ႈမႃးလႄႈ မၼ်းတိုၵ်ႉႁဵတ်းတႄႉတႄႉၵေႃႈ ဢိူဝ်ႈ ၼၼ်ႉတႄႉ ပဵၼ်ၵူၼ်းဢမ်ႇႁူႉၸၵ်းၵူၼ်းယဝ်ႉ။ မိူၼ်ၸဝ်ႈဢွင်ႇလႃႉ ဢၼ်သူဝႃႈၼႆႉၵေႃႈ မၼ်းပဵၼ်ၵူၼ်းတဵမ်ၵေႃႉၼိုင်ႈ ပဵၼ်ၵူၼ်းငိူမ်ႇလၵ်းၵေႃႉၼိုင်ႈ ပဵၼ်လုၵ်ႈဢွၼ်ႇတိုၵ်ႉႁႃၶိုၼ်ႈၵူၺ်း ႁူႉၵႃႈလၢတ်ႈ ႁူႉၵႃႈဝႄႈ။ သူၵေႃႈမီးၸႂ်တီႈမၼ်း ၵေႃႈဝႆႉၸႂ်တီႈမၼ်း ၸမ်ပေႃႉၸမ်ႁႅမ်မၼ်းတၢႆၵေႃႈ မၼ်းၵေႃႈမီးလွင်ႈသင်ၼင်ႇၵဝ်ႇ။ တၢႆၵႂႃႇယဝ်ႉၵေႃႈ ဢမ်ႇၸႂ်ႈဝႃႈ သူတေလႆႈသင်မႃး သူတေၶိုၼ်ႈယႂ်ႇမႃး။ သူပွႆႇဝၢင်းပၼ်ၵၼ် သူႁဵတ်းလီတေႃႇၵၼ်ၵေႃႈ ပိူၼ်ႈၵေႃႈႁၼ်ထိုင်တၢင်းလီသူတႆးၵၼ်ၼင်ႇၵဝ်ႇ။ ဝူၼ်ႉတႄႉလီလႄႈ ပီႈၼွင်ႉတႆးၶဝ် ၸင်ႇဝႃႈမႃးပႅၵ်ႉၶႅၼ်လၢႆး ၶႃလၢႆးသေ ပဵၼ်လဵတ်းပဵၼ်လွတ်ႈ ပဵၼ်တိတ်းပဵၼ်ပွတ်းၼႆပိူၼ်ႈ။ ၶႅၼ်လၢႆးၼႆႉ ဢဝ်သင်မႃးလၢႆးၵေႃႈလႆႈဢႃႈ၊ လၢႆးႁူဝ်သိူဝ်ၼႆႉ ဢဝ်သင်မႃးသၢမ်းဢဝ်ၵေႃႈလႆႈဢႃႈ၊ ပိူၼ်ႈဢဝ်ၼမ်ႉမိုၵ်းသၢမ်းၵေႃႈ သၢမ်းႁၢင်ႈၽြႃး သၢမ်းႁၢင်ႈၶုၼ်ၽီလူင်သေၵေႃႈလႆႈဢႃႈ။ ပိူၼ်ႈၵူဝ်ၼႃႇ ပိူၼ်ႈၵူဝ်ၼမ်ႉၸႂ် ပိူၼ်ႈၵူဝ်ပိင်ႇၺႃႇ ပိူၼ်ႈၵူဝ်တၢင်းႁူႉၵူၺ်း။ မိူဝ်ႈလဵဝ်ၼႆႉ ၵူၼ်းႁၢႆႉပိူၼ်ႈၵူဝ် ပိူၼ်ႈၵူဝ်ၵူၼ်းမီးတၢင်းႁူႉၵူၺ်းဢေႃႈ။ ပီႈၼွင်ႉတႆးၶဝ် ၸႅင်ႈၸႃႉလီလႄႈ ဢၢႆႈၼုမ်ႇၶဝ် ဢၢႆႈလုၵ်ႈဢွၼ်ႇၶဝ် ပေႃးသူႁၢႆႉသူၵျႃႉတႄႉ သူၵႂႃႇပၢႆႈသင်ဢႃႈ၊ သိုၵ်းတႆးသူ သူၵႂႃႇပၢႆႈသင်ဢႃႈ၊ မိူင်းတႆးသူ ပေႃးယိၼ်းပိူၼ်ႈဝႃႈၼႆ ပေႃးသိုၵ်းသူယွၼ်းသိုၵ်းမႃးၼႆ သူဝွၼ်းၵၼ်ပၢႆႈၵႂႃႇယူႇမိူင်းထႆး ပေႃးႁိုင်ႁိုင် ပၢႆႈၵႂႃႇယူႇမိူင်းၶႄႇမိူင်းပိူၼ်ႈ ပေႃးထၢၼ်ႇမူတ်းထၢၼ်ႇပူၵ်း ၸိူင်ႉၼၼ်ၼႆႁႃႉ သူႁၵ်ႉၸိူဝ်ႉၸၢတ်ႈသူ ၸိူင်ႉၼၼ်ၼႆႁႃႉ သူႁၵ်ႉၸိူဝ်ႉၸၢတ်ႈတႆး။ ၵႂႃႇယူႇမိူင်းပိူၼ်ႈၼႆႉ ၵႂႃႇပႆၽိတ်းၵၼ်မေႃးၵၼ် ၵႂႃႇပႆၽၢၼ်ၵၼ် ႁႅမ်ၵၼ် ဝႃႈပဵၼ်ပွႆးပဵၼ်လမ်း ၵႂႃႇပေႃႉၵႂႃႇႁႅမ်ၵၼ် တႆးတေႃႇတႆးမၢင်ၵၼ် ဢဝ်ၵၼ်တၢႆၼၼ်ႉၼႆႁႃႉ ၵူၼ်းႁၵ်ႉၸိူဝ်ႉၸၢတ်ႈ ၵူၼ်းႁၵ်ႉဝၢၼ်ႈမိူင်း ၼၼ်ႉၼႆၵေႃႈႁႃႉ ၵူၼ်းႁၵ်ႉၸိူဝ်ႉၶိူဝ်း ပီႈၼွင်ႉတႆးၶဝ်ဢိူၺ်း။ ၶႂ်ႈယွၼ်းလၢတ်ႈၼႄသူ ႁႂ်ႈသူပွင်ႇၸႂ် ဢမ်ႇၸႂ်ႈလၢတ်ႈၸႃႉတီႈသူ ပေႃးသူမေႃထွမ်ႇပဵၼ်ၵႂၢမ်းလီ မေႃထွမ်ႇပဵၼ်ၵႂၢမ်းၸႃႉၼႆ။ တႆးၵႂႃႇၽၢၼ်ၵၼ် ပေႃႉၵၼ်တၢႆ၊ တႆးၵႂႃႇတႅင်းၵၼ် ႁႅမ်ၵၼ်၊ တႆးၵႂႃႇပၢတ်ႇၶေႃးၵၼ် တူၵ်းၼွင် လၵ်ႉၵၼ် ၸူၼ်ၵၼ် ၼႆမီးဢေႃႈ။ သူမႃးဝႃႈႁင်းႁဝ်းဝႃႉၼႆ သူဝႃႈႁဝ်းဝႃႉ ၵႂႃႇပႂ်ႉယွၼ်းၵိၼ် ၸူၼ်ၵိၼ် ၸွမ်းတႃႈၸွမ်းတၢင်း ၵႂႃႇလူလၢႆၵူၼ်းဝၢၼ်ႈၵူၼ်းမိူင်းသူ မၼ်းမီးၵႃႈလႂ်။ ၽႂ်လၢတ်ႈမႃး မီးၼႂ်းၽဵတ်ႉၼႂ်းလၢႆးၽႂ် သူင်ႇမႃးပၼ်ႁဝ်းဝႃႈတူၺ်းလႄႈ။ ႁဝ်းတေၵႂႃႇၺွပ်းမၼ်းမႃး ပၼ်တၢမ်ႇပၼ်လူင်းထူတ်ႈမၼ်းဢေႃႈ ပၼ်တၢင်းၽိတ်းမၼ်းဢေႃႈ။ ဢမ်ႇၸႂ်ႈဝႃႈ တေပေႃႉတၢႆႁႅမ်တၢႆမိူၼ်သူ။ ၵူၼ်းတၢႆၼႆႉ ႁၢႆလၢႆဢေႃႈ၊ ၵူၼ်းယူႇၼႆႉ ၼင်လိၼ်ၼၵ်းဢေႃႈ။ ၸၢင်ႈၸွႆႈၵၼ်ဢေႃႈ။ ႁဝ်းဝႃႈၼႆ ဝူၼ်ႉၸိူင်ႉၼၼ် ႁဝ်းဝူၼ်ႉမိူၼ်သူတႆးၵူၺ်း။ ႁဝ်းဝႃႈႁဵတ်းသိုၵ်းၼၼ်ႉ ဢမ်ႇၸႂ်ႈဝႃႈႁဵတ်းသိုၵ်း တွၼ်ႈတႃႇတေတႄႉၵိၼ်ၵူၼ်းမိူင်း၊ ဢမ်ႇၸႂ်ႈဝႃႈႁဵတ်းသိုၵ်း တႃႇတေႁဵတ်းႁူဝ်ႉသိုၵ်းသေ ယူႇၸွမ်းႁူၺ်ႈၸွမ်းလွႆသေ ယွၼ်းၵိၼ်ၵူၼ်းဝၢၼ်ႈၵူၼ်းမိူင်း၊ ဢမ်ႇၸႂ်ႈ ႁဝ်းဢမ်ႇတွၼ်ႈႁဵတ်း ႁဝ်းဢမ်ႇတွၼ်ႈယွၼ်းၵိၼ်ၵူၼ်းဝၢၼ်ႈၵူၼ်းမိူင်းၼႆ။ ႁဝ်းဝႃႈၼႆ ႁဵတ်းသိုၵ်း ႁဵတ်းၵၢၼ် သိုၵ်းၵေႃႈႁဵတ်းၵၢၼ် ၵူၼ်းမိူင်းႁဵတ်းၵၢၼ်၊ ၵူၼ်းသိုၵ်းၵေႃႈသုၼ်ႇၵူၼ်းသိုၵ်း ၵူၼ်းမိူင်းၵေႃႈသုၼ်ႇၵူၼ်းမိူင်း။ ႁဝ်းၵူၼ်းဝႃႉၼႆႉ တိုၼ်းပၼ်ပိူၼ်ႈမႃးပေႉမၼ်း ၼင်ႇၵိၼ်ၵူၼ်းၼႂ်းမိူင်းႁဝ်း၊ တိုၼ်းပၼ်ပိူၼ်ႈမႃးလူလၢႆ တိုၼ်းပၼ်ပိူၼ်ႈမႃးၵၢၼ်ႉၸၢၼ် လႄႈလၢႆၵူၼ်းၶိူဝ်းဝႃႉၼႆႉ။ ၵူၼ်းမိူင်းပၢႆႈမီးၵႃႈလႂ်၊ သိုၵ်းတႄႉပၢႆႈတႄႉမီးဢေႃႈ။ သိုၵ်းပၢႆႈ မၼ်းပၢႆႈတီႈသင် သိုၵ်းၼႆႉ ဢမ်ႇၸႂ်ႈဝႃႈပၢႆႈတီႈႁဵတ်းသိုၵ်း ဢမ်ႇၸႂ်ႈပၢႆႈတီႈႁဵတ်းၵၢၼ်ဝၢၼ်ႈမိူင်း။ သိုၵ်းပၢႆႈၼႆႉ ပၢႆႈတီႈႁဵတ်းၵၢၼ်ဢေႃႈ။ ႁဝ်းဝႃႉၼႆႉ ႁဵတ်းၵၢၼ်ဢေႃႈ ယူႇၵႃႈလႂ်ၵေႃႈ ပႂ်ႉၵိၼ်ၵူၼ်းမိူင်း ယွၼ်းၵိၼ်ၵူၼ်းမိူင်း။ ႁဝ်းဝႃႉ ယူႇၸွမ်းႁူၺ်ႈၸွမ်းလွႆ ၸွမ်းတပ်ႉၸွမ်းတႃႇၵေႃႈ ယူႇပႂ်ႉၼႃႈလိၼ်ႁဝ်း ယူႇပႂ်ႉလႅၼ်လိၼ်ႁဝ်း ယူႇပႂ်ႉၼႃႈတိၼ်ဝၢၼ်ႈမိူင်းႁဝ်း ၵႅတ်ႇၶႄၵူၼ်းမိူင်းႁဝ်း ပၼ်ၵူၼ်းလိၼ်ငၢမ်း ၵူၼ်းၸၢဝ်းၶိူဝ်းတၢင်ႇၶိူဝ်း မႃးပေႉၵိၼ်ၵူၼ်းမိူင်းႁဝ်း ႁႂ်ႈၵူၼ်းမိူင်းႁဝ်းလႆႈႁဵတ်းၵိၼ်ႁႆႈၵိၼ်ၵၢၼ် ႁႂ်ႈၵူၼ်းမိူင်းႁဝ်းလႆႈႁဵတ်းၵိၼ်ႁႆႈၵိၼ်သူၼ်လီလီ။ ၵႂႃႇလႂ်မႃးတၢင်းလႂ်ၵေႃႈ မီးၽေးမီးလၢၼ်ႇ။ ႁဝ်းဝႃႉတင်ႈတပ်ႉၼႆႉ တင်ႈၸိူင်ႉၼၼ်ၵူၺ်း၊ ဢမ်ႇၸႂ်ႈဝႃႈ ႁဝ်းဝႃႉတင်ႈတပ်ႉႁႂ်ႈပႂ်ႉ ယွၼ်းၵိၼ်သိုၵ်း ယွၼ်းၵိၼ်ၵူၼ်းမိူင်း ႁႂ်ႈယွၼ်းၵိၼ်မူၵိၼ်ၵႆႇသူ တီႈၼႆႈတီႈၼိုင်ႈ ၼိုင်ႈၸွႆႉၼိုင်ႈၵူမ်း ၼိုင်ႈႁွႆႉၼိုင်ႈၶၢၼ် ယွၼ်းၵိၼ်ငိုၼ်း ၵႃႈသလိၵ်ႈသလၢႆးႁဝ်းမီး။ ႁဝ်းဝႃႉၼႆႉ မီးတီႈယူႇတီႈၵိၼ်ႁဝ်း၊ ႁဝ်းဝႃႉၼႆႉ မီးဝၢၼ်ႈမီးမိူင်း မီးလူတ်ႉမီးၵႃး။ တႄႉလႄႈ ႁဝ်းဝႃႉယူႇၵႃႈလႂ် သူၼ်ယၢင်ဝႃႈ တၢင်းလူတ်ႉတၢင်းၵႃး လူတ်ႉဝႃႈၵႃးဝႃႈ ပဵၼ်လူတ်ႉပဵၼ်ၵႃး ပဵၼ်သူၼ်ယၢင် ပဵၼ်ႁႆႈပဵၼ်ၼႃး ဝႃႉယူႇလၢႆလၢႆ ပႂ်ႉၵိၼ်မႃးလႄႈ ဝႃႉၵႂႃႇႁႃယွၼ်းၵိၼ် ၵူၼ်းဝၢၼ်ႈၵူၼ်းမိူင်း သူတႆးၵႃႈလႂ်။ ထၢမ်တူၺ်းလူး မီးတီႈၽႂ် မီးၵႃႈလႂ်လၢတ်ႈမႃးၼႆ ႁဝ်းဝႃႉ သူင်ႇမႃးပၼ်ႁဝ်း။ ထွမ်ႇတူၺ်းလီလီလႄႈ။ ထိုင်မႃးတူၺ်းလႄႈ ႁဝ်းဝႃႉ ဢမ်ႇပႆႇလၢတ်ႈသင်တီႈသူ၊ ႁဝ်းဝႃႉၼၼ်ႉ ပႆႇတူင်ႉၼိုင် ပႆႇလၢတ်ႈသင်တီႈသူတႆးႁႂ်ႈပွၵ်ႈ။ ဝႃႉတင်းတႆးၼႆႉ ပိူၼ်ႈဝႃႈပဵၼ်ပီႈၼွင်ႉၵၼ်ဢေႃႈ။ ၼင်ႇသူႁူႉႁႃႉ၊ ပိူၼ်ႈဝႃႈပီႈၼွင်ႉဝႃႉ ပီႈၼွင်ႉတႆး ပဵၼ်ပီႈၼွင်ႉၵၼ် မႃးတႄႇမိူဝ်ႈပၢၼ်ပူႇပၢၼ်မွၼ်ႇ။ တႄႇဝႃႈတႆးသူၼႆႉ ႁဝ်းဝႃႉဢမ်ႇယုမ်ႇယမ်ဢေႃႈ။ တႆးသူၼႆႉ ပေႃးၶိုၼ်ႈယႂ်ႇဢိတ်းၵေႃႈ ႁႅမ်ၵၼ်တၢႆဢေႃႈ။ ပေႃးမီးပိၺ်ႇၺႃႇဢိတ်းၵေႃႈ ပေႃႉၵၼ်တၢႆဢေႃႈ။ သူဝႃႈသူႁၵ်ႉၵၼ်ၽွမ်ႉၵၼ် ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၸၢတ်ႈၵႃႈလႂ် ယူႇၼႂ်းမိူင်းပိူၼ်ႈႁႄ မၢင်လဵၼ်ႈမၢင်လၢႆး ၵၢင်လဵၼ်ႈၵၢင်လၢႆး လုၵ်ႈဢွၼ်ႇႁႆး လုၵ်ႈဢွၼ်ႇၼုမ်ႇ တိုၵ်ႉႁႃၶိုၼ်ႈႁႃၵၢမ်ႇၼႆႉ လီယိပ်းၵွင်ႈယိပ်းၵၢင်ႇ ႁႄႉဝၢၼ်ႈႁႄႉမိူင်း ယူႇၼႂ်းဝၢၼ်ႈၼႂ်းမိူင်း။ ဢမ်ႇၸႂ်ႈဝႃႈ ၵႂႃႇယူႇၸွမ်းဝၢၼ်ႈမိူင်းပိူၼ်ႈၼႆ မၢင်ၵၼ် ပေႃႉၵၼ် ပျႃးႁၢႆႉသူၼႆႉပိူၼ်ႈ ဢၢႆပိူၼ်ႈၵေႃႈ ပီႈၼွင်ႉတႆးၶဝ်။ တူၺ်းလႄႈ ဝႃႉႁဝ်းၼႆႉ မီးလုၵ်ႈသၢမ်ၵေႃႉ ၵႂႃႇႁဵတ်းသိုၵ်းသွင်ၵေႃႉ ယူႇႁိူၼ်းၼိုင်ႈၵေႃႉ။ ၵူၼ်းမိူင်းၵေႃႈယိပ်းၵွင်ႈ ၵူၼ်းသိုၵ်းၵေႃႈယိပ်းၵွင်ႈ ဝႃႉၽွမ်ႉၵၼ်ၼႆႉ ဝႃႉဢမ်ႇၵူဝ်တၢႆ ဝႃႉၼႆႉ ဝႃႉဢမ်ႇႁူၼ်လင် ဝႃႉဢမ်ႇတွၼ်ႉထွႆပၼ်ၽႂ်။ သူတွၼ်ႈႁၼ်ၼႃႇ ဝႃႉယိုဝ်းသိုၵ်းမႃးသုမ်းပိူၼ်ႈၼႆႉ တွၼ်ႈၼႆႉၵေႃႈလႃႈ ႁႃဝႃႉႁၵ်ႉၵၼ်ၽွမ်ႉၵၼ် ႁဝ်းဝႃႉၼႆႉ တွၼ်ႈၵႂႃႇႁႃယွၼ်းၵိၼ်သူတႆး ၽွမ်ႉတွၼ်ႈၵႂႃႇႁႃပဝ်ႉၵိၼ်ၸွမ်းတႃႈၸွမ်းတၢင်းသူတူၺ်းလႄႈ။ ၼႃႈႁဝ်းဝႃႉၼႆႉႁႃႉ တေၵႂႃႇယွၼ်းၵိၼ်ၵူၼ်းမိူင်းသူတႆး၊ ၼႃႈႁဝ်းဝႃႉၼႆႉႁႃႉ တေၵႂႃႇပႂ်ႉၵၢၼ်ပႂ်ႉၸၢၼ်လူလၢႆၵူၼ်းမိူင်းသူ။ ဝႃႉယူႇၵႃႈလႂ်ၵေႃႈၶိုၼ်ႈယႂ်ႇ၊ ဝႃႉယူႇၵႃႈလႂ်ၵေႃႈ မီးၵၢတ်ႇမီးဝဵင်း မီးႁူင်းယႃ မီးမိူင်း တၢင်ႇမိူင်း။ သူမႃးဝႃႈ ဝႃႉၼႆႉ ပေႃးပဵၼ်မိူင်းတႆး သူဝႃႉမီးတီႈယူႇ ၸႂ်ႈလႄႈၸႂ်ႈ ႁဝ်းယွမ်းႁပ်ႉ တီႈမိူင်းဝႃႉႁဝ်းၵေႃႈမီးယူႇ။ ပေႃးသူဢမ်ႇယုမ်ႇယမ်ၵေႃႈ မိူဝ်းတူၺ်းလႄႈ ၵွင်းလွႆမူး တီႈႁဝ်းဢဝ်ႁဵတ်းတႃႈသိၵ်ႈသဝ်မၢၵ်ႇႁူဝ်ၼၼ်ႉ မၼ်းမီးထၢမ်ႁဝ်းဝႃႉ ၵိူတ်ႇဢွၵ်ႇမႃးပဵၼ်ၼႂ်းႁူးမၢၵ်ႇႁိၼ်ဢေႃႈ။ ပေႃးသူဢမ်ႇယုမ်ႇၵေႃႈ မိူဝ်းတူၺ်းလႄႈ မိူင်းဝႃႉႁဝ်းၼႃႇ ႁဝ်းယွမ်းႁပ်ႉဝႃႈ ပေႃးဢမ်ႇမီးမိူင်းတႆး သူဝႃႉဢမ်ႇမီးတီႈယူႇ တီႈၼၢင်းလိၼ်ၼႆႉ ဢမ်ႇႁၢပ်ႇတွၼ်ႈတႃႇၽႂ် ဢမ်ႇဝႆႉတွၼ်ႈတႃႇၽႂ် ႁၢပ်ႇတႃႇၵေႃႉၼႆႉၵူၺ်း ဝႆႉတႃႇၵေႃႉၼႆႉၵူၺ်း။ ၼၢင်းလိၼ်ၸဝ်ႈဝႃႈ ၽႂ်ဢဝ်လႆႈ ၽႂ်ယိပ်းလႆႈ ၽႂ်ထိင်းလႆႈ ၽႂ်ၵမ်ႉထႅမ်ဝၢၼ်ႈမိူင်းလႆႈ ၽႂ်ပူၵ်းတင်ႈဝၢၼ်ႈမိူင်းလႆႈ ၽႂ်တူၺ်းၵူၼ်းဝၢၼ်ႈၵူၼ်းမိူင်းၵတ်းယဵၼ်လႆႈၵေႃႈ ဢၼ်ၼၼ်ႉဢေႃႈ တႃႇတေၶိုၼ်ႈယႂ်ႇ။ မိူဝ်ႈလဵဝ်ၼႆႉ ဝႃႉၵေႃႈဢမ်ႇမီးမိူင်း တႆးၵေႃႈဢမ်ႇမီးမိူင်း ပလွင်ၵေႃႈဢမ်ႇမီးမိူင်း မီးတႄႉမီးယူႇ ပဵၼ်ၸိုဝ်ႈမၼ်းၵူၺ်း။ ႁဝ်းယူႇတႂ်ႈမိုဝ်းမၢၼ်ႈမူတ်းဢႃႈ။ တႆးၵေႃႈၸၢႆႇငိုၼ်းမၢၼ်ႈ ၸၢႆႇငိုၼ်းထႆး၊ ဝႃႉၵေႃႈၸၢႆႇငိုၼ်းၶႄႇ ၸၢႆႇငိုၼ်းထႆးဝႆႉဢႃႈ။ ႁဝ်းၵေႃႈပႆႇမီးဝၢၼ်ႈမီးမိူင်း ပေႃးတႄႉတင်းၼၼ်ႉၼၼ်ႉၼႆႉ ၵေႃႈတေၶိုၼ်ႈယႂ်ႇၽႂ်။ ပိူၼ်ႈတေတႅပ်းတတ်းၵူၺ်း တီႇမူဝ်ႇၶရေႇသီႇ လုမ်းၵမ်ႇၽႃႇ ပိူၼ်ႈတႅပ်းတတ်းပၼ်။ ပေႃးပၢင်လိူၵ်ႈတင်ႈထႅင်ႈပွၵ်ႈၼိုင်ႈၼႆႉ ႁူႉဝႃႈ ၽႂ်တေပေႉ ၽႂ်တေမီးဝၢၼ်ႈမိူင်း ၽႂ်တေၶိုၼ်ႈယႂ်ႇ ၵူၼ်းၸိူဝ်းလႂ်တေၶိုၼ်ႈယႂ်ႇ။ သူဢမ်ႇႁူႉသင် သူပဵၼ်လုၵ်ႈဢွၼ်ႇ ယူႇၼႂ်းမိူင်းပိူၼ်ႈႁေ ၽိတ်းၵၼ် မေႃးၵၼ် ထဵင်ၵၼ် မၼ်းတေမီးလွင်ႈသင်။ ၽိတ်းၵၼ် တၢင်းၽိတ်း ဢိတ်းဢွတ်းၵေႃႈ သူပဵၼ်ယႂ်ႇ လၢတ်ႈၵႂႃႇထိုင်ၶိူင်ႈၶိူင်ႈ ၸိူင်ႉၸိူင်ႉ ၵမ်းမႃးထိုင်ႁူသိုၵ်း ထိုင်ႁူပၢႆးဝၢၼ်ႈပၢႆးမိူင်း ၽိတ်းပၢႆးဝၢၼ်ႈပၢႆးမိူင်း သိုၵ်းတႆး သိုၵ်းဝႃႉ သိုၵ်းပလွင် မၢင်ၵၼ်ၼႆႉ ပေႃႈမႄႈၸိူဝ်ႉၶိူဝ်းသူ ဢၼ်ယူႇတၢင်းလင် ယူႇယၢပ်ႇ ပေႃးပိူၼ်ႈမၢင်ၵၼ်တိုၵ်းၵၼ်ၼႆ မၼ်းပဵၼ်ၸိူင်ႉႁိုဝ် သူဢမ်ႇယၢမ်ႈႁၼ်ႁႃႉ သူဢမ်ႇပႆႇယၢမ်ႈႁူႉယဝ်ႉ။ ပိူၼ်ႈတိုၵ်းပိူၼ်ႈမၢင်ၵၼ်ယဝ်ႉ ၵူၼ်းဝၢၼ်ႈၵူၼ်းမိူင်းလႄႈ ယူႇသၢၼ်ၼႃႇႁႃႉ။ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းဢဝ်လွင်ႈတိုၵ်းလွင်ႈယိုဝ်းၵၼ် ဝႃႉတၢင်းတႆး လူင်းလၢႆးမိုဝ်းၵၼ် သူၸိူဝ်းၼႆႉဢမ်ႇႁူႉ။ ဝႃႉတၢင်းတႆးၼႆႉ ႁဵတ်းပဵၼ်ပီႈပဵၼ်ၼွင်ႉၵၼ်မႃး လၢႆပီယဝ်ႉ သူႁၼ်ဝႃႉႁၼ်တႆးယိုဝ်းၵၼ်ၵႃႈလႂ်။ ၵူၼ်းလူင်ၶဝ် ၵူၼ်းလူင်တႆး ၵူၼ်းလူင်ဝႃႉ ပိူၼ်ႈဢုပ်ႇဢူဝ်းၵၼ် ပိူၼ်ႈပဵၼ်တႆးၵေႃႉတႆးသေ ပီႈၼွင်ႉၵၼ်ဝႃႈ သူၵူၼ်းမိူင်းၼႆႉ သူဢမ်ႇႁူႉ သူမႃးသေ ႁဝ်းဝႃႈပဵၼ်ၼၼ်ပဵၼ်ၼႆ။ တႄႉတႄႉ လၢတ်ႈၵႂၢမ်းၼႆႉ လၢတ်ႈၸႂ် လၢတ်ႈၸွမ်းတူဝ်သႃႇ ပေႇၸႂ်ၵူၺ်း ပေႃးၽိတ်းၵႂႃႇၼႆ မၼ်းလိုၵ်ႉဢေႃႈ။ ၸဵမ်ၸဝ်ႈတႄႉလီလႄႈ ဢမ်ႇၸႂ်ႈၶႂ်ႈဝႃႈႁင်းသူ ဢမ်ႇၸႂ်ႈဝႃႈႁဝ်းဝႃႈႁၢႆႉ ႁဝ်းဢမ်ႇႁၢႆႉ လၢတ်ႈၸွမ်းတၢင်းမၼ်းၵူၺ်း။ ပေႃးသူပွင်ႇၸႂ်ၵေႃႈ ပဵၼ်ဢၼ်လီ ဢမ်ႇပွင်ႇၸႂ်ၵေႃႈ ပဵၼ်ဢၼ်ၸႃႉၼႃႇ ႁဝ်းလၢတ်ႈၵႂႃႇၼႆႉ။ လွင်ႈဝၢၼ်ႈလွင်ႈမိူင်းၼႆႉ ဢမ်ႇၸႂ်ႈၵဵဝ်ႇၵပ်းၵူၼ်းမိူင်း ၵဵဝ်ႇၵပ်းၵူၼ်းသိုၵ်းၵူၺ်း ၵဵဝ်ႇၵပ်းၽူႈႁဵတ်းၵၢၼ်ဝၢၼ်ႈမိူင်းၵူၺ်း။ ၵူၼ်းမိူင်းလုၵ်ႈဢွၼ်ႇၼၼ်ႉၵဵဝ်ႇ။ ပေႃးႁၢႆႉ ပေႃးၶႂ်ႈၵဵဝ်ႇၵေႃႈ ၶိုၼ်ႈမိူဝ်းလႄႈ ၸုမ်းသူလႄႈ တႄႉလႅင်းသူ မိူဝ်းႁဵတ်းလႄႈ သိုၵ်းသူ ၸမ်ႁူၺ်ႈၸမ်လွႆ မိူဝ်းယူႇလႄႈ ႁဵတ်းမိူၼ်ႁဝ်းဝႃႈလႄႈ ႁဝ်းဝႃႈၼႆတႄႉလႄႈ ပဵၼ်သိုၵ်းၵႂႃႇႁဵတ်းသဵင်ႈ ဢမ်ႇၸႂ်ႈဝႃႈ ႁဝ်းယွင်ႈၶိူဝ်းဝႃႈႁဝ်း တူၺ်းလႄႈ ၵႃႈလႂ်ၵေႃႈ ပဵၼ်ဝႃႉၵႂႃႇႁဵတ်းသဵင်ႈၼႆ ပိူၼ်ႈႁဵတ်းၸိူင်ႉၼႆ။ ဝႃႉပၢႆႈၼႆႉ ပေႃးတႆးပၢႆႈႁူဝ်ပၢၵ်ႇၼႆႉ ဝႃႉပၢႆႈႁူဝ်သိပ်းၵူၺ်း။ သူတူၺ်းလႄႈ ၼႂ်းမိူင်းထႆး ၵႆၵႆမီးၵူၺ်း ဝႃႉပၢႆႈ ပဵၼ်သိုၵ်းၵႂႃႇပၢႆႈ သိုၵ်းပၢႆႈ ဢမ်ႇၸႂ်ႈပၢႆႈၵေႃႈႁဵတ်းသိုၵ်း ပၢႆႈၵေႃႈႁဵတ်းၵၢၼ်ၵူၺ်း ႁဝ်းဝႃႉႁဵတ်းၵၢၼ် ဢဝ်ၵၢၼ်ႁဵတ်းၵၢၼ် ၼင်ႇႁိုဝ်ယူႇၵႃႈလႂ်ၵေႃႈ တီႈတီႈၽဵဝ်ႈၽဵဝ်ႈ ႁဵတ်းႁႆႈႁဵတ်းၼႃး ႁႆႈႁဵတ်းသူၼ် ၼင်ႇႁိုဝ်တေၸရိူၼ်းၶိုၼ်ႈယၢဝ်း ၼင်ႇႁိုဝ်တေမီးငိုၼ်း ၼင်ႇႁိုဝ်တေမႂ်ႇသုင်ၼၼ်ႉ ႁဝ်းဝႃႈမီးႁူင်းငၢၼ်းႁူင်းၵၢၼ် မီးလွင်ႈၵႃႉလွင်ႈၶၢႆ ၵပ်းသိုပ်ႇတေႃႇၼွၵ်ႈမိူင်း မိူင်းလႂ်ၵေႃႈ ႁဝ်းဝႃႈၵပ်းသိုပ်ႇတေႃႇလႆႈ။ ဢမ်ႇၸႂ်ႈဝႃႈ ၵႂႃႇႁႃပႂ်ႉၵိၼ် ယွၼ်းၵိၼ် မိူၼ်သူဝႃႈၼႆႉ ယူႇၸွမ်းႁူၺ်ႈၸွမ်းလွႆ ယွၼ်းၵိၼ်မူၵိၼ်ၵႂႃႇ ယွၼ်းၵိၼ်ငိုၼ်း 100 1 ၶၼ် မိူၼ်သူဝႃႈၼႆႉ ႁဝ်းဝႃႈဢမ်ႇမီးဝၼ်းႁဵတ်း။ ပေႃးႁဝ်းႁဵတ်းၼႆ ယႃႇပေႁႂ်ႈမိူင်းဝႃႉၶိုၼ်ႈ ယႃႇပေႁႂ်ႈမိူင်းဝႃႉမႂ်ႇသုင်။ သူဢမ်ႇႁူႉသင် သူၽိတ်းၵၼ်ၼႂ်းၽဵတ်ႉၼႂ်းလၢႆး လႅတ်းၼႂ်းၽဵတ်ႉၼႂ်းလၢႆး လႅတ်းၽိတ်းၵၼ်ၼႂ်းၽဵတ်ႉၼႂ်းလၢႆး ၵၢင်လဵၼ်းၵၢင်လၢႆးၵူၺ်း။ ႁိူၺ်း မၼ်းမီးလွင်ႈသင် လၢႆးၼႆႉ ၽႂ်ၵေႃႈမေႃၵူႈၵေႃႉ တႄႇမိူဝ်ႈလဵဝ်ၼႆႉ ပိူၼ်ႈယိပ်းဢဝ်လၢႆး ဝူၼ်ႉတႄႉလႄႈ ဢၢႆႈၼုမ်ႇၶဝ် ဢၢႆႈၸၢႆးၶဝ် တႆးၶဝ် ပေႃးၶႂ်ႈမိူင်းတႆးသူၶိုၼ်ႈယႂ်ႇၵေႃႈ ၽိတ်းၼိုင်ႈဢိတ်းၼိုင်ႈဢွတ်း ယႃႇပေပေႃႉၵၼ်ႁႅမ်ၵၼ် ပွႆႇဝၢင်းၶႂၢင်းၵၼ် ဢုပ်ႇဢူဝ်းၵၼ်လီလီ သင်ႇသွၼ်ၵၼ်လီလီ။ ၼႆႉတွၼ်ႈတႃႇတၢင်းလီ တွၼ်ႈတႃႇသူတႆး ႁဝ်းလၢတ်ႈပၼ်သူၼႆႉ။ သူပလွင် သူၽိတ်းၵၼ် ယႃႇပေမႃးဝႃႈထိုင်ႁဝ်းဝႃႈ ဝႃႉၵေႃႈဝႃႉ တႆးၵေႃႈတႆး ဝႃႉယူႇႁင်းဝႃႉ တႆးယူႇႁင်းတႆး ဝႃႉပႅၵ်ႇၵႂႃႇဝႃႈသင်ႁင်းတႆးသေပွၵ်ႈ။ လွင်ႈၵူၼ်းမိူင်းၵေႃႈၵူၼ်းမိူင်း လွင်ႈၵူၼ်းသိုၵ်းၵေႃႈၵူၼ်းသိုၵ်း သူမႃးဝႃႈ ဝႃႉတင်းမၢၼ်ႈ တေႁွမ်းမိုဝ်းၵၼ်ယိုဝ်းသူပီႈၼွင်ႉတႆးၼႆႉ ပေႃးပိူၼ်ႈယိုဝ်းၼႆ ယိုဝ်းတေမိူဝ်ႈလႂ် ႁဝ်းဢမ်ႇႁဵတ်းဢေႃႈ။ ပီႈၼွင်ႉဝႃႉတင်းပီႈၼွင်ႉတႆး ပိူၼ်ႈဝႆႉပဵၼ်ပီႈၼွင်ႉၵၼ် မိူဝ်ႈလဵဝ်ၼႆႉ ပဵၼ်သူဢုပ်ႇဢဝ်ၵေႃႉလဵဝ်သူ ပဵၼ်သူၶဝ်ႇၵေႃႉလဵဝ်သူၵူၺ်း ပဵၼ်သူၶႂ်ႈပၼ်ဢဵၼ်ပၼ်ႁႅင်းၵၼ်ၵူၺ်းၼၼ်ႉ သူပႆႇပွင်ႇၸႂ် ဢၼ်သူဝႃႈ ဝႃႉတင်းမၢၼ်ႈႁွမ်းမိုဝ်းၵၼ်ၼႆႉ။ သူဝႃႈမႃးမိူင်းတႆးႁဝ်း မိူင်းတႆးႁဝ်း လွင်ႈဝၢၼ်ႈမိူင်းၼႆႉ ဢမ်ႇပႆႇမီးသေၵေႃႉဝၢၼ်ႈမိူင်း ပေႃးတႄႉတၢင်းၼႃႈၵူၺ်း ၽႂ်လႂ်ၶိုၼ်ႈယႂ်ႇ ၽႂ်လႂ်ၶိုၼ်ႈသၢင်ႈ ပိူၼ်ႈတေဢဝ်ၼၼ်ႉဝႃႈၵူၺ်း။ ႁဝ်းၵူၼ်းမိူင်းယူႇဝႆႉယဵၼ်ယဵၼ် ၵူၼ်းမိူင်းယူႇဝႆႉလီလီ ယႃႇပေသူပ်းၼမ် ပေႃးဢမ်ႇႁူႉယႃႇပေလၢတ်ႈ ပေႃးလၢတ်ႈၵေႃႈႁႂ်ႈပဵၼ်ပိင်ႇၺႃႇ တၢင်းလီၵႂႃႇတၢင်းၼႃႈ ႁႂ်ႈပဵၼ်ၸႂ်မဵတ်ႉတႃႇ ၸႂ်တြႃး ၸႂ်ၵတ်းယဵၼ် ယႃႇပေႁဵတ်းပဵၼ်ၽိုၼ်းပဵၼ်ၽႆး ယႃႇပေပၼ်သိုၵ်းၶဝ် ယႃႇပေပၼ်ၽူႈႁၵ်ႉသိုဝ်ႈၸၢတ်ႈၶဝ်လႄႈ လိူတ်ႇလွၼ်ႉၸွမ်းလုၵ်ႈၸွမ်းလၢၼ် ၸွမ်းၵူၼ်းဝၢၼ်ႈၵူၼ်းမိူင်း မိူၼ်သူၸိူဝ်းၼႆႉၼႆ။ ၶႃႈသူပွင်ႇၸႂ်ၵၼ်ၼႆၵေႃႈ ပီႈၼွင်ႉတႆးၶဝ် ယႃႇပေဝႃႈ ဝႃႉၼႆႉယွၼ်းၵိၼ်သူဢမ်ႇမီး တႆးသူၼႆႉ ယူႇတီႈယူႇႁဝ်းဝႃႉၼႆႉ ၵႃႈလႂ်ၵေႃႈယဝ်ႉ တီႈႁဝ်းဝႃႉၵုမ်းထိင်းၼႆႉ မၢၼ်ႈၵေႃႉလႂ် သိုၵ်းၸုမ်းလႂ် ၽႂ်မႃးပေႉၵိၼ်တႆးသူဢမ်ႇမီး ႁဝ်းဝႃႉၵုမ်းထိင်းလႆႈမူတ်း။ ဝႃႉတႆးသူၼႆႉ တိၼ်ပုတ်းမိုဝ်းႁၵ်း ၸဵပ်းၸဵပ်းၼၢဝ်ၼၢဝ် မႃးႁူင်းယႃႁဝ်းဝႃႉ လႄႈ ဢမ်ႇၸႂ်ႈဝႃႈ ႁဝ်းဢုပ်ႇဢၵူဝ်းတေႃႇသူ ဢမ်ႇဢၵူဝ်း ႁဝ်းလၢတ်ႈၼႄသူၵူၺ်း ၶွင်သူဝႃႈႁဝ်းဝႃႉၼၼ်ႉ ၵႂႃႇပႂ်ႉယွၼ်းၵိၼ်သူလႄႈ ယွၼ်းၵိၼ်ၵႃႈလႂ် မိူင်းလႂ်တီႈလႂ် ၼႃႈလိၼ်သူတႆး မိူင်းသူတႆးမီးၵႃႈလႂ် ႁဝ်းၵႂႃႇယွၼ်းၵိၼ် ႁဝ်းဝႃႉၵႂႃႇပႂ်ႉၸုၵ်းႁႂ်ႈယွၼ်းၵိၼ် ၸမ်တၢမ်းတၢင်း ယွၼ်းၵိၼ်သလိၵ်ႈသူ ယွၼ်းငိုၼ်းသူ 100 1 ၶၼ် ယွၼ်းၵိၼ်မူၵိၼ်ၵႆႇသူမီးၵႃႈလႂ်။ ၼႂ်းၽဵတ်ႉၼႂ်းလၢႆးသူမီးႁႃႉ လူင်းမႃးၼႆ ႁဝ်းဝႃႉလႄႈ ၶႂ်ႈထၢမ်သူၸိူင်ႉၼႆၵူၺ်း။ မီးယဝ်ႉ ႁဝ်းပဵၼ်တူဝ်ဝႃႉၼႆႉ ႁဝ်းဢမ်ႇႁူႉၼင်ႇၵဝ်ႇၼႃႇ၊ ႁဝ်းပဵၼ်တူဝ်ဝႃႉၼႆႉ ႁဝ်းဢမ်ႇပႆႇယိၼ်းၼႃႇ၊ ၸိတ်းၵၢၼ်ႁဝ်းဝႃႉၵေႃႈ ပွႆႇလူင်းဢဝ်ၸိူင်ႉၼၼ်၊ ဢသင်ႇပၼ်ၼိူဝ်ႁဝ်း ပၼ်ႁဝ်းမီး ဢမိင်ႉ ႁႂ်ႈၵဵပ်းၵိၼ်ၵူၼ်းမိူင်းၼႆႉ။ ၸဝ်ႈၶိူဝ်းႁဝ်းဝႃႉၼင်ႇၵၼ် ၸွႆႈၵၼ်တူၺ်းၵၼ် တုၵ်ႉၵေႃႈတုၵ်ႉၵမ်းၵၼ် လီၵေႃႈလီၸွမ်းၵၼ် ၵူၼ်းဝၢၼ်ႈၵူၼ်းမိူင်းၵူၼ်းသိုၵ်း မၼ်းမီးၵူၼ်းမိူင်းၵူၼ်းသိုၵ်းႁဝ်းဝႃႉၼႆႉ ၽွမ်ႉၵၼ်မူတ်းယဝ်ႉ။ တႃႇၼင်လိၼ်ႁဝ်း တႃႇၸိူဝ်ႉၶိူဝ်းႁဝ်း ဢုပ်ႇလူင်မိူၼ်ၼင်ႇသူတႆး ႁဝ်းဢမ်ႇဢုပ်ႇလူင် ဢမ်ႇဝႃႈၵဝ်ၵႄႈတူၺ်း ၵႂႃႇႁၼ်ဝႃႈ ပႄႉလဵၼ်းပႄႉလႆး ၼႆ သူတႆးၵႂႃႇလႄႈ ၵႂႃႇႁၼ်ဝႃႈ ၵႂႃႇႁၼ်ဝႃႈ ႁႅမ်ၵၼ် တႅင်းၵၼ် ပေႃႉၵၼ်တၢႆ ၼႆ သူၵႂႃႇလႄႈ မီးဝႃႈၼႆ ပိူၼ်ႈႁၵ်ႉၵၼ် ၽွမ်ႉၵၼ် တူၺ်းလႄႈ သူႁၼ်ၵႂႃႇလႄႈ ဝႃႈၵႂႃႇထိုဝ်ၶေႃးၵၼ်ဝႃႈ ၵႂႃႇၸူၼ်ၵႂႃႇလၵ်ႉၵၼ်ဝႃႈ ႁႅမ်ၵၼ်တၢႆဝႃႈ သူႁၼ်ၵႂႃႇလႄႈ မၼ်းမီး ပေႃးမီးၵေႃႈ သူင်ႇမႃးၼႆႁႃႉလႄႈ ၼႂ်းၽဵတ်ႉၼႂ်းလၢႆးသူ ႁဝ်းၶႂ်ႈႁၼ်ၼေႃႈ ႁဝ်းဝႃႈၶႂ်ႈႁၼ်ၼေႃႈ။ သူတႄႉတႄႉလၢတ်ႈ သူၶႂ်ႈၽိတ်းၵၼ်ၼႆၵေႃႈၽိတ်း တေလၢတ်ႈထိုင်ၶိူဝ်းပိူၼ်ႈ တေလၢတ်ႈထိုင်ၶိူဝ်းဝႃႉ ဝႃႉဢမ်ႇပႆႇလၢတ်ႈသင်တီႈသူ။ သူၵႂႃႇယူႇမိူင်းပိူၼ်ႈၵူၺ်း ပဵၼ်ၽုင်မိူင်းပိူၼ်ႈ ပဵၼ်ထႅဝ်မိူင်းပိူၼ်ႈ ႁၢႆႉမိူင်းပိူၼ်ႈ မိူင်းသူ သူဢမ်ႇႁတ်းမႃးယဵပ်ႇ မိူင်းသူ သူဢမ်ႇႁတ်းမႃးၶဝ်ႈၸၢမ် မႃးၵေႃႈပဵၼ်ပွႆးပဵၼ်လၢမ်းၵူၺ်း သူတၢတ်ႈၼႃႇ သူတၢႆၼႆႉ မႃးၶဝ်ႈပွႆးၵူၺ်း ၶဝ်ႈပွႆးသိုၵ်းၼႆႉ ၼၼ်ႉၸႃႉ သႄႉသိုၵ်းၼႃႇ ႁဝ်းသႄႉသူၵူၼ်းမိူင်း ဢၼ်သူပၢႆႈသိုၵ်းၼၼ်ႉ ဢၼ်သူၵႂႃႇယူႇၼႂ်းမိူင်းပိူၼ်ႈၼၼ်ႉ ႁဝ်းသႄႉသူၼၼ်ႉၵူၺ်း တီႈသူမႃးသႄႉႁဝ်းဝႃႈတၢင်း ပေႃးသူဢမ်ႇသႄႉႁဝ်း ဢမ်ႇလၢတ်ႈတီႈသူ။ ႁဝ်းဝႃႈၼႆ လုၵ်ႈဢွၼ်ႇ 3 ၶူပ်ႇၶိုၼ်ႈ သဝ်သလၢင်းႁဵတ်းသိုၵ်းမူတ်းဢႃႈ။ ၽႂ်ဝႃႈ ဝႃႉၵဵပ်းသိုၵ်း ဝႃႉပႄႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဝႃႉဢဝ်သိုၵ်းၵႂႃႇ ဝႃႉဢဝ်လုၵ်ႈဢွၼ်ႇႁဝ်းၵႂႃႇႁဵတ်းသိုၵ်း ပိူၼ်ႈဝႃႈ ဝႃႈပိူၼ်ႈမီးလုၵ်ႈၸၢႆး ပိူၼ်ႈၶႂ်ႈပွႆႇၵႂႃႇႁဵတ်းလႆႈသိုၵ်းၼႆ ဝႃႈၼႆ။ ပေႃးသိုၵ်းၶႂ်ႈမီးတၢင်းၶိုၼ်ႈ ယႃႇပေႁဵတ်းၸိူင်ႉၼႆလႄႈ ႁဵတ်းမိူၼ်ၼႆလႄႈ ၼႆႉၶႃႈ ယူႇမိူင်းပိူၼ်ႈၼႆႉ သႄႉၵွင်ႉဝၢင်းၵွင်ႉဝႃႈ ထိုင်ၶိူင်ႈၶိူင်ႈ ၵမ်းမႃးၶိူဝ်းယၢဝ်း ၵမ်းမႃးမၢင်ၵၼ်တႄႉ။ သူတူၺ်းလူး ႁဝ်းဝႃႈၼႆ တႄႉပုင်ႇႁၢင်ႈထၢင်ႇႁဝ်းၼႆလူး ႁဝ်းဢၢပ်ႈတေမီးၼႃႈတႃၼႃႈတေၵႂႃႇပႂ်ႉယွၼ်းၵိၼ်သူတႆးႁႃႉ ၼႃႈတႃၼႃႈတေၵႂႃႇပႂ်ႉတမ်းတမ်းတၢင်း ႁႂ်ႈပႂ်ႉၵၢၼ်ႉၸၼ်လႆ လုၵ်ႈယိင်းၼၢင်းသၢဝ်သူတႆးႁႃႉ ႁႂ်ႈယွၼ်းၵိၼ်ၶဝ်ႈၵိၼ်ၼမ်ႉသူတႆးႁႃႉ။ လၢတ်ႈၼႄသူၵေႃႈ မီးၸိူင်ႉၼႆၵူၺ်း။ ပေႃးမေႃထွၵ်ႇမႃးပဵၼ်ၵႂၢမ်းလီၼႃႇ မေႃထွၵ်ႇမႃးပဵၼ်ၵႂၢမ်းၸႃႉ ပေႃးသိုပ်ႇႁႂ်ႈမၼ်းၸႃႉ ႁႂ်ႈမၼ်းပႅၵ်ႇၽေၵေႃႈ တွပ်ႇမႃးလႆႈ ၵႂၢမ်းဢၼ်ႁဝ်းလၢတ်ႈၵႂႃႇၼႆႉ။ ပေႃးသူၶႂ်ႈတွပ်ႇ သူဢမ်ႇပေႃးၸႂ် သူလူင်းမႃးတီႈတပ်ႉဝႃႉႁူၺ်ႈဢေႃႈၵႃႈၼႆႉၼႆႉ ပေႃးသူဢမ်ႇႁူႉၸၵ်းဝႃႈ ဝႃႉမီးႁူၺ်ႈဢေႃႈၵႃႈလႂ် သူမႃးထၢမ်တႆးႁူၺ်ႈဢေႃႈ ၸိူင်ႉၼႆ ပိူၼ်ႈတေလၢတ်ႈတီႈသူၵူၺ်း။ လူင်းမႃးၵႃႈၼႆႉ ယႃႇပေႁၢႆႉၼႂ်းမိူင်းပိူၼ်ႈ ယႃႇပေၵမ်တႃမိုဝ်းၼႂ်းသိူဝ်ႈ ယႃႇပေမၢင်လဵၼ်းမၢင်လၢႆးၼႄပိူၼ်ႈ မၼ်းမီးလွင်ႈသင် တူဝ်တေႃႇတူဝ် တႃတေႃႇတႃ။ ၼႆႉ ဢမ်ႇလၢတ်ႈထိုင်ၸၢဝ်းၶိူဝ်းသူသင် ႁဝ်းလၢတ်ႈထိုင်ၵေႃႉဢၼ်တူၺ်းလဵၵ်ႉတႆး လႄႈ ၵေႃႉဢၼ်တူၺ်းလဵၵ်ႉဝႃႉ ၵေႃႉဢၼ်ထၢင်ႇလဵၵ်ႉဝႃႉ ႁႂ်ႈဝႃႈဝႃႉ ႁႂ်ႈယွၼ်းၵိၼ်ပိူၼ်ႈၼႆႉ ႁဝ်းလၢတ်ႈထိုင်ၵေႃႉၼႆႉၵူၺ်း။ ပေႃးဢမ်ႇပေႃးၸႂ်ၵေႃႈ လူင်းမႃးတီႈႁူၺ်ႈဢေႃႈၼႆႉ။ ပေႃးပေႃးၸႂ် ပေႃးပွင်ႇၸႂ် ၵႂၢမ်းႁဝ်းလၢတ်ႈၵႂႃႇၼႆႉ ပဵၼ်ၵႂၢမ်းလီၼႆၵေႃႈ ႁႂ်ႈမၼ်းၸူပ်း ႁႂ်ႈမၼ်းႁၢႆလၢႆ။ ႁဝ်းသပ်းလႅင်းၼႄသူ ယႃႇပေႁႂ်ႈဝႃႈ ႁဝ်းဝႃႉယွၼ်းၵိၼ်သူ ႁဝ်းဝႃႉဢမ်ႇၸႂ်ႈလုၵ်ႈဢွၼ်ႇ ႁဝ်းဝႃႉဢမ်ႇၸႂ်ႈတၢင်းလဵၼ်ႈတႃႇသူတႆး။ ႁဝ်းဝႃႉၼၼ်ႉ ဢမ်ႇၸႂ်ႈၵူၼ်း မီးတၢင်းႁူႉတၢင်းႁၼ် ၵူၼ်းၵုမ်ႇလဵၵ်ႉၵုမ်ႇၼွႆႉႁေ ပႂ်ႉႁႃယွၼ်းၵိၼ်ၵူၼ်း ၵူၼ်းမိူင်းယူႇၸွမ်းႁူၺ်ႈၸွမ်းလွႆ မီးတီႈယူႇတီႈၵိၼ်ႁေ ၵႂႃႇႁႃယွၼ်းၵိၼ်ၵူၼ်း ၵူၼ်းမိူင်းတိင်ႇတိင်ႇ ႁဝ်းဝႃႉၼၼ်ႉမီး ၶၢမ်ႇၸိၼ်ႇႁၢင်ႈဝႃႈလႆႈ။ ၶႃႈလၢတ်ႈၼႄသူၵေႃႈ မီးၸိူင်ႉၼႆၵူၺ်း၊ လၢတ်ႈၼမ်ၵေႃႈၼမ်ၵူၺ်း၊ ပေႃးသူပွင်ႇၸႂ် ပွင်ႇၸႂ်၊ ဢမ်ႇပွင်ႇၸႂ်ၵေႃႈ မိူၼ်ႁဝ်းဝႃႈၼၼ်ႉၼႃႇ၊ လူင်းမႃးၸူးႁဝ်းဝႃႉႁူၺ်ႈဢေႃႈၼႆႉ၊ မႃးထၢမ်တူၺ်းတႆးႁူၺ်ႈဢေႃႈၼႆႉ ဝႃႉၸုမ်း 701 ၶဝ်မီးၵႃႈလႂ်ၼႆ ထၢမ်တူၺ်းၶဝ်လႆႈ၊ လႆႈလၢတ်ႈၼႄသူၵူၺ်း။ တႄႇဝႃႈ ပႃးၸၢဝ်းၶိူဝ်းတႆး ဢၼ်လၢတ်ႈသင်ၼႃႇ၊ ႁဝ်းလၢတ်ႈထိုင်တီႈၶိူဝ်းတႆး ၵူၼ်းတႆး ဢၼ်တူၺ်းလဵၵ်ႉဝႃႉၼႆႉၵူၺ်း။ သူပလွင်သူတႆး ၼင်ႇၵၼ်ၽိတ်းၵၼ် သူမႃးလၢတ်ႈထိုင်ၶိူဝ်းႁဝ်းဝႃႉ ႁဝ်းဝႃႉ ဢမ်ႇပႆႇလၢတ်ႈထၢင်ႇတီႈသူ။ ၶႂ်ႈတွပ်ႇၵၼ်ၼႆ ပေႃးဢမ်ႇတွပ်ႇၵေႃႈ သတႄႇဝႃႈ ႁဝ်းဝႃႉငိူဝ်ႈ၊ သတႄႇဝႃႈ ႁဝ်းဝႃႉၼႆႉ ၵူဝ်သူ၊ ႁဝ်းဝႃႉၼႆႉ ဢမ်ႇၵူဝ်သင်၊ ၵူၼ်းႁၢႆႉ ႁဝ်းဢမ်ႇၵူဝ်၊ ႁဝ်းၵူဝ်ၵူၼ်းလီၵူၺ်း။ ၵူၼ်းၵိၼ်လဝ်ႈမဝ်း ၵူၼ်းပေႃႉၵူၼ်းထုပ်ႉ ပိူၼ်ႈဢမ်ႇၵူဝ်၊ ႁဝ်းၵူဝ်ၵူၼ်းႁူႉတြႃး ၵူၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ႁဝ်းၵူဝ်တီႈၼႆႈၵူၺ်း ႁဝ်းၼႃႇ။ ပဵၼ်ဝႃႈလႃႈ မိူင်းဝႃႉ မိူင်းတႆး မိူင်းဢၼ်ၼၼ်ႉၼႆႉ ပဵၼ်မိူင်းမၢၼ်ႈမူတ်းဢႃႈ။ သူယူႇမိူင်းထႆး သူဢမ်ႇထွမ်ႇတႄႉ ထႆးၶဝ်ဝႃႈ မိူင်းၽမႃႉၼႆ မိူင်းတႆး မိူင်းဝႃႉ မိူင်းၶွင်ပိူၼ်ႈ ပဵၼ်ဝႃႈ ယူႇတၢင်းမၢၼ်ႈမူတ်း မိူဝ်ႈၼႆႉ။ ႁဝ်းယဵၼ်းၸႂ်ယဵၼ်ၶေႃးဝႆႉ ၵႂႃႇသိုဝ်ႉၽႂ်သိုဝ်ႉမၼ်း။ တၢင်းၼႃႈၼၼ်ႉၼႆႉ ၽႂ်တေၵႄႈ ၽႂ်တေလီ ၽႂ်တေၶိုၼ်ႈယႂ်ႇၵေႃႈ တူၺ်းၵႂႃႇတၢင်းၼႃႈၼႆႉ ဝႃႈတူၺ်းတၢင်းၼႃႈ။ ၼင်ႇၼႆၵေႃႈ ၶႂ်ႈလၢတ်ႈၵေႃႈ ဝၼ်းမိူဝ်ႈၼႆႉ ယူႇတီႈဝႃႉ UWSA ၸုမ်းဝႃႉပွတ်းႁူၺ်ႈဢေႃႈ တပ်ႉၸုမ်း 701 တေမီးၵႂၢမ်းတၢင်ႇထိုင် ပီႈၼွင်ႉတႆး ၸိူဝ်းဢၼ်လဵၼ်ႈၽဵတ်ႉၶဝ် ၽိတ်းၵၼ်ၼႂ်းၽဵတ်ႉၼႂ်းလၢႆးၼၼ်ႉ လွင်ႈတၢင်းမၼ်း မီးၸိူင်ႉၼင်ႇႁိုဝ်ၼၼ်ႉ ၶႂ်ႈႁူႉၸွမ်းႁၼ်ၸွမ်းသေယဝ်ႉ တေမႃးယွၼ်းလၢတ်ႈၵေႃႉၼိုင်ႈၶႃႈ။